မိူဝ်ႈတၼ်းဝၼ်းမိူဝ်ႈၼႆႉ ပဵၼ်ဝၼ်းယႂ်ႇဝၼ်းလူင် ဝၼ်းႁူင်ႈဝၼ်းႁၢင်ႈ ပဵၼ်ဝၼ်းသတၢင်းမိူဝ်ႈမျၢတ်ႈ ပီသႃႇသၼႃႇၶမ်း ၵေႃးတမ ၶမ်းၽြႃးပဵၼ်ၸဝ်ႈႁဝ်းၶႃႈ သဵင်ႈၵႂႃႇယဝ်ႉ 2566 ဝႃႇ ၶဝ်ႈမႃးၼႂ်းႁွင်ႈတွင်ႉ လိူၼ် 4 မႃး လိူၼ် 4 ဝၢႆႇလူင်းလႆႈ 3 ဝၼ်း 3 ဝၼ်း တၼ်းၸိူဝ်းမိူဝ်ႈၼႆႉ ၶဝ်ၸဝ်ႈပေႃႈဝုၼ်းၸုမ်ႉ ဢုယႃႇၼသင်ႇဝရ ယူႇတီႈၼိူဝ်ၸိၵ်းသၼ်လွႆ မွၼ်ႇပၢင်ႇၼၢဝ်သေလႄႈ မီးထမ်ႇမတြႃး သင်ႇဝေႇၵတြႃး မဵတ်ႉတႃႇ တေယၢတ်ႇၼမ်ႉပၼ် တူႈပူႇသႅင် တူႈပူႇသႅင်ယုင်ႉ ဢၼ်ၼႆႉ ဢၼိၸ်ႉၸၶၼ်ႇထႃႇ ၵႂႃႇမိူဝ်ႈဝႃးမိူဝ်ႈသိုၼ်း မိူဝ်ႈၼႆႉ ပဵၼ်ဝၼ်းသၢင်းၸူဝ်ႇ ပဵၼ်ဝၼ်းသူင်ႇသၵၢၼ် ၶဝ်ႈပႃႇမွၼ်းတွၼ်းၵႅဝ်ႈ မိူဝ်ႈတၼ်းမိူဝ်ႈၼႆႉ ႁဝ်းၸဝ်ႈပေႃႈဝုၼ်းၸုမ်ႉၵေႃႈ ဢမ်ႇၸၢင်ႈၸိူင်ႉႁိုဝ် ၶႂ်ႈမိူဝ်းၵေႃႈ ဢမ်ႇၸၢင်ႈမိူဝ်းလႆႈ ယူႇတီႈၵႆသေၼႆႉ ၸင်ႇဢတ်းထဵပ်ႈတြႃး သႂ်ႇတီႈၼႂ်းၵသႅပ်ႉ ထူဝ်းရသပ်းၼႆႉ တေႁႂ်ႈလုၵ်ႈလၢၼ် မူႇပီႈၸုမ်းၼွင်ႉ တၵႃႇမိူင်းၽူင်း ၵူႈၵေႃႉၵူႈၵူၼ်း ဢၼ်ၸႃႉၸမ်ဢူၵ်းၸမ်ၸႂ် ပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉ ပဵၼ်လုၵ်ႈပဵၼ်မေး ပဵၼ်လုၵ်ႈပဵၼ်လၢၼ် တင်းသဵင်ႈ ႁႂ်ႈလႆႈႁူႉလႆႈယိၼ်း ထမ်ႇႁူႉၾင်းယိၼ်း လိၼ်းသဵင်ၵႂၢမ်းထမ်း ၼမ်ႉၸႂ်ထၢတ်ႈမဵတ်ႉတႃႇ ႁဝ်းၸဝ်ႈပေႃႈဝုၼ်းၸုမ်ႉ လႆႈထိုင်မူႇတႃႇသေႇ ဢမ်ႇၸၢင်ႈၸိူင်ႉႁိုဝ် ၼႆႉၵေႃႈ မွၵ်ႇပေႃႈလႃႈ ဢဝ်ငိုၼ်းၵႂႃႇၵမ်ႉယဝ်ႉ 50,000 လုၵ်ႈသိတ်းတပႄး လၢႆၵေႃႉလၢႆၵူၼ်းၵေႃႈ ၵမ်ႉထႅမ်ၵၼ် လၢႆမိုၼ်ႇလၢႆသႅၼ် ယဝ်ႉၸေႃႇတူဝ်လီငၢမ်း တေယၢတ်ႇၼမ်ႉပၼ် ယၢမ်းလဵဝ်ၼႆႉ သင်ႇၶရတြႃး ဢၼ်လႂ်ၵေႃႈ မၼ်ႈၵိုမ်းႁေမဵဝ်း၊ ရုပ်ႈၵေႃႈမၼ်ႈၵိုမ်း၊ ဝေႇတၼႃႇၵေႃႈမၼ်ႈၵိုမ်း၊ သၺ်ႇၺႃႇၵေႃႈမၼ်ႈၵိုမ်း၊ သင်ႇၶႃႇရၵေႃႈမၼ်ႈၵိုမ်း၊ ဝိၺိၺ်ႇသၢႆၸႂ်ႁဝ်းၼႆႉၵေႃႈ မၼ်ႈၵိုမ်း မၼ်ႈၵိုမ်းႁေမဵဝ်း။ ႁဝ်းဢမ်ႇပႅင်ႇသဵင်ႈၼိူဝ်မၼ်းလႆႈ။ မၼ်းပဵၼ်လူႉဢၼိၸ်ႉၸ ပဵၼ်လူႉတုၵ်ႉၶ ပဵၼ်လူႉဢၼတ်ႉတ။ သင်ႇၶႃႇရတြႃးၼႆႉ မၼ်းပဵၼ်လူႉတႃႇသေႇ လႅၵ်ႈလၢႆႈၶၢႆႉပိူင်ႈ ပဵၼ်တုမ်ႇတုၵ်ႉၶ တုၵ်ႉၶတုၵ်ႉၶ သင်ႇၶႃႇရတုၵ်ႉၶ ဝိပရိၼႃႇမတုၵ်ႉၶ တုၵ်ႉၶလၢႆလၢႆ တင်ႈတႄႇဝၼ်းၵိူတ်ႇ တေႃႇႁွတ်ႈဝၼ်းတၢႆ။ သတ်ႉတဝႃႇတင်းလၢႆ ၵိူတ်ႇမႃးၼႂ်းလေႃးၵလူင်ၼႆႉ မၼ်းပူၼ်ႉလွတ်ႈလႆႈ လွင်ႈၵိူတ်ႇ လွင်ႈထဝ်ႈ လွင်ႈၸဵပ်း လွင်ႈပဵၼ် လွင်ႈတၢႆၼႆႉ ႁဝ်းၼႆႉမီးလွင်ႈၵိူတ်ႇပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈၵိူတ်ႇၵႂႃႇလႆႈ။ ႁဝ်းၼႆႉမီးလွင်ႈထဝ်ႈပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈထဝ်ႈၵႂႃႇလႆႈ။ ႁဝ်းမီးလွင်ႈၸဵပ်းၶႆႈၼၢဝ်ၼႆႉပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈၸဵပ်းၶႆႈၼၢဝ်ၼႆႉၵႂႃႇလႆႈ။ ႁဝ်းၼႆႉမီးလွင်ႈတၢႆပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈတၢႆၵႂႃႇလႆႈၼႆႉ။ ၵွပ်ႈပိူဝ်ႈဝႃႈၼႆလႄႈ ဢဝ်ဢၵျွင်းလွင်ႈတၢင်း တူႈပူႇသႅင်ယုင်ႉ ပဵၼ်ၸပ်းပီႈၸပ်းၼွင်ႉႁဝ်း ပဵၼ်ၶိူဝ်းလုၵ်ႈလၢၼ်မိူင်းပူဢွၼ်ႇ။ ပေႃႈမၼ်းၼႆႉ ၸိုဝ်ႈဝႃႈ ပူႇဢႃႇရိယ။ ႁဝ်းတင်းႁူႉၸၵ်းႁၼ်ၵၼ် တႄႇမိူဝ်ႈႁဝ်းပဵၼ်ၸဝ်ႈသၢင်ႇ ဢသၢၵ်ႈ 17 18 မၼ်းတၢႆ။ ႁဝ်းယင်းလႆႈမိူဝ်းယၢတ်ႇၼမ်ႉပၼ် ပူႇဢႃႇရိယ ပေႃႈမၼ်း။ မႄႈမၼ်း ၸိုဝ်ႈဝႃႈ ၼၢႆးၶမ်း။ ၼၢႆးၶမ်း သမ်ႉပဵၼ်ၼွင်ႉၼၢႆးၼု ၼၢႆးယႃႈထွၼ်း တီႈယူႇဝၢၼ်ႈၼႃး ယၢမ်းလဵဝ်ၼႆႉၵေႃႈ ပဵၼ်ပီႈပဵၼ်ၼွင်ႉၵၼ်။ တင်းပေႃႈၵဵတ်ႇ ပေႃႈဢဵပ်ႉၶဝ် ဢၼ်ၼႆႉၵေႃႈ ၸပ်းပီႈၸပ်းၼွင်ႉၵၼ် ပဵၼ်ၶိူဝ်းမိူင်းပူ ပေႃႈဝူင်း ပေႃႈၶတ်း ပေႃႈထဝ်ႈၼမ်းဝူင်း ၸိူဝ်းၼႆႉၼႆႉၵေႃႈ ပဵၼ်ၶိူဝ်းမိူင်းပူဢွၼ်ႇ မႃးတႄႇဝၢၼ်ႈတႄႇဝဵင်း မႃးယူႇဝႃႈမိူင်းၽူင်း မႃးႁိုင်ၼၢၼ်း တႅၵ်ႇလုၵ်ႈတႅၵ်ႇလၢၼ် သိုပ်ႇဝၢၼ်ႈသိုပ်ႇမိူင်း သိုပ်ႇမႃး တေႃႇႁွတ်ႈယၢမ်းလဵဝ်။ ပူႇသႅၼ်ၼူၼ်းၼႆႉၵေႃႈ ပဵၼ်လၢၼ် ၼွင်ႉၸၢႆး တူႈပူႇသႅင်ယုင်ႉၼႆႉ ၸိုဝ်ႈဝႃႈ ပေႃႈၸဝ်ႈၶုၼ် ဢၼ်ၼၼ်ႉၵေႃႈ ပဵၼ်ၼွင်ႉၸၢႆးလႃႈၶဝ် ပဵၼ်လုၵ်ႈၼၢႆးၶမ်း လုၵ်ႈပူႇဢႃႇရိယ။ သႅၼ်ၼူၼ်းဝၢၼ်ႈပုင်ႇၼႆႉၵေႃႈ ပဵၼ်လၢၼ်ၸၢႆး လႆႈဢွၼ်ႁူဝ်ထူဝ်းၼႃႈ မူႇပီႈၸဝ်ႈၼွင်ႉ မႃးယၢတ်ႇၼမ်ႉမဵတ်ႉတႃႇပၼ်။ ၸိူင်ႉၼၼ် ဢၵူဝ်းဢထႃး ပေႃႈၵထႃႉ ၸၢႆးလႃႈ ဢွၼ်ႁူဝ်ထူဝ်းၼႃႈ မူႇပီႈၸုမ်းၼွင်ႉ ဢွၼ်ၵၼ်ႁဵတ်းပွႆးမႃႇသႃႇ ယၢတ်ႇၼမ်ႉ ပွႆးသၢင်းၸူဝ်ႇ ပၼ်မၼ်းၸဝ်ႈလီလီငၢမ်းငၢမ်း။ ၵွပ်ႈပိူဝ်ႈမၼ်းၸဝ်ႈၵေႃႈ မီးၵုင်ႇၵျေးၸူးၼိူဝ်ႁဝ်း။ မိူဝ်ႈမၼ်းယူႇလီၼႆႉၵေႃႈ ၵႂႃႇပႆတုင်းသွမ်း ၵူႈဝၼ်းၵူႈဝၼ်း ႁဝ်းႁၼ် ပေႃးယိၼ်းသင်ဝႆႉၵႃႈတြႃး မိူဝ်ႈမၼ်းပႆလႆႈၵႂႃႇလီလီငၢမ်းငၢမ်း မိူဝ်ႈယေႃးၵႃႇပႆၼမ်တႄႉ ႁဝ်းၵေႃႈ ဢမ်ႇဝႃႈသင်။ ၽိူဝ်ႇမၼ်းပဵၼ်ယေႃးၵႃႇၼမ်ယဝ်ႉ ပႆတၢင်းၵေႃႈယၢပ်ႇ ပေႃးလႆႈသၵ်းၶွၼ်ႉတဝ်ႉ လႆႈပႆလွႆးလွႆး ၵႂႃႇတုင်းသွမ်း ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ႁိူၼ်းၼိုင်ႈယဝ်ႉႁိူၼ်းၼိုင်ႈ။ ၵူႈဝၢၼ်ႈၵူႈသူၼ် ၵူႈဝၢၼ်ႈၵူႈဢိူင်ႇၵူႈယွင်း ၼႂ်းမိူင်းၽူင်းၼၼ်ႉ ဢဝ်မႃးလဵင်ႉၸဝ်ႈသၢင်ႇဢွၼ်ႇ မႃးလဵင်ႉ ပေႃႈမႄႈသႃႇတၵႃႇ မႃးၸႅၵ်ႇၵူၼ်းတုၵ်ႉၵူၼ်းၽၢၼ်။ လိူဝ်သေၼၼ်ႉၵေႃႈ မၼ်းယင်းဢဝ်ငိုၼ်းမႃးလူႇၶူးဝႃး ပေႃႈဝုၼ်းၸုမ်ႉၼႆႉ မိူဝ်ႈဝႃးမိူဝ်ႈသိုၼ်း တၢၼ်းပဵၼ် 6,000 ၵၼ်။ တၢမ်တူဝ်မၼ်း မိူဝ်းသွၵ်ႈမိူဝ်းႁႃ မီးဢဵၼ်မီးႁႅင်း မၼ်းၵေႃႈယင်းဢဝ်မႃးလူႇမႃးတၢၼ်း။ ဢၼ်ၼႆႉၵေႃႈ ၼမ်ႉၸႂ်မၼ်းၵေႃႈ လီတႄႉတႄႉဝႃႈဝႃႈ။ ဢၼ်ၼႆႉ ၽိူဝ်ႇမၼ်းလႆႈလပ်းတႃလိုၼ်းမိူင်း လႆႈလွၼ်ႉလွၼ်ႉပူၼ်ႉၵႂႃႇ ၸၢမ်ႇသူၼ်မၢၵ်ႇႁၢၵ်ႈၶမ်း လပ်းလွႆငိုၼ်းလွႆၶမ်းၵႂႃႇၼႆႉၵေႃႈ ယိၼ်းသင်ႇဝေႇၵတြႃး ယိၼ်းဢီးလူတႄႉတႄႉ။ ဢမ်ႇၸၢင်ႈၸိူင်ႉႁိုဝ် သတ်ႉတဝႃႇ ဢၼ်ၵိူတ်ႇမႃးၼႂ်းလေႃးၵလူင်ၼႆႉၼႆႉ မၼ်းလႆႈယႃႉလွင်ႈတုၵ်ႉၶ မိူၼ်ၵၼ်တင်းသဵင်ႈ။ မိူၼ်ၸိူင်ႉႁဝ်း ၶူးဝႃးပေႃႈဝုၼ်းၸုမ်ႉၼႆႉၵေႃႈ တေယူႇထႅင်ႈ 3 ပီ 5 ပီႁိုဝ် ၼႃႇတႄႉၵေႃႈ ဢမ်ႇပူၼ်ႉၼႆ 5 ပီ 3 ပီ 5 ပီ ၸိူင်ႉၼႆၵေႃႈ လိူဝ်ၼၼ်ႉတႄႉ တေယူႇထႅင်ႈၵႃႈႁိုဝ်ၵေႃႈ ဢဝ်မၼ်းဝႃႈ သင်ႇၶႃႇရတြႃးၼႆႉ ႁဝ်းဢမ်ႇဢုပ်ႉပိူင်ႇမၼ်းလႆႈ။ ပဵၼ်ဢၼတ်ႉတတြႃး သုၺ်ႇၺတတြႃး ႁဝ်းဢမ်ႇပႅင်ႇဢမ်ႇသႅင်ႇမၼ်းလႆႈ။ ယႃႇပေထဝ်ႈလႄႈၵေႃႈ ထဝ်ႈမႃးတိၵ်းတိၵ်း၊ ယႃႇပေၸဵပ်းလႄႈၵေႃႈ ၸဵပ်းၶႆႈၼၢဝ်မႃးတိၵ်းတိၵ်း၊ ယႃႇပေတၢႆလႄႈၼႆၵေႃႈ ဝႃႈဢမ်ႇလႆႈ ၵႃႈလႆႈတၢႆ။ ၸၢင်ႈၼၼ် ဢဝ်ဢၵျွင်းလွင်ႈတၢင်း တူႈပူႇသဵင်ယုင်ႈၼႆႉ ပဵၼ်သၢၵ်ႈသေႇသေလႄႈ ပဵၼ်ဢေႃးဝႃႇတတြႃး ပဵၼ်သင်ႇဝေႇၵတြႃး ႁိုဝ်လႄႈ ဢဝ်သွၼ်တူဝ်သွၼ်ၸႂ် ၽႂ်ၽႂ်မၼ်းမၼ်း။ မိူဝ်ႈယင်းမီးတူဝ်မီးၸႂ် မိူဝ်ႈတႃႁဝ်းတိုၵ်ႉႁၼ် မိူဝ်ႈႁူႁဝ်းတိုၵ်ႉငိၼ်း တိၼ်ႁဝ်းတိုၵ်ႉပႆလႆႈ မိုဝ်းႁဝ်းတိုၵ်ႉယုၵ်ႉလႆႈ ၵႂႃႇလႆႈပႆၵႂႃႇ ႁဝ်းယင်းယူႇလီၵိၼ်ဝၢၼ်ယူႇၼႆႉ ယႃႇပေယူႇပမႃႇတ လိုမ်းႁၢင်ႈလိုမ်းတူဝ် ယႃႇပေယူႇပႅတ်ႈလၢႆ။ ၵိူတ်ႇမႃးယဝ်ႉ ထဝ်ႈၵႄႇသႄႇၵႅၼ်း ငႅၼ်းတၢႆ ယႃႇပေယူႇပႅတ်ႈလၢႆ ယႃႇပေၵိၼ်ပႅတ်ႈလၢႆ ယႃႇပေၼွၼ်းပႅတ်ႈလၢႆ ယႃႇပေတၢႆပႅတ်ႈလၢႆ။ ဢွၼ်ၵၼ်ၶတ်းၸႂ်သႂ်ႇႁႅင်း လၼ်ႇၵၼ် တၼ်းၸဝ်ႉတၼ်းၸဵဝ်း တႅပ်းတတ်းႁတ်းႁၢၼ် ၶၢဝ်းယၢမ်းမီးၵႃႈမီးၶၼ် ဢွၼ်ၵၼ်ႁိမ်ဢဝ်ၶၢဝ်းယၢမ်းဢၼ်မီးၵႃႈမီးၶၼ်ၼႆႉ တႅပ်းတတ်းႁတ်းႁၢၼ် ႁဵတ်းၵၢၼ်လီၵၢၼ်မျၢတ်ႈ ၵၢၼ်တႃႇၼလႄႈသင် ၵၢၼ်သိၼ်သီႇလလႄႈသင် ၵၢၼ်ၽႃႇဝၼႃႇၸီးၽႅၼ်း သမထၵမ်ႇမထၢၼ်း ဝိပသ်သၼႃႇၺၢၼ်ႇ ဢၼ်ယၵ်ႉတူၺ်းၼိူဝ်ရုပ်ႈၼိူဝ်ၼၢမ်ႇၶၼ်ႇထႃႇ ဢၼိၸ်ႉၸ တုၵ်ႉၶ ဢၼတ်ႉတ ယၵ်ႉတူၺ်းပတိၸ်ႉၸသမုပ်ႉပၢတ်ႈတြႃး သၸ်ႉၸတြႃးသီႇပႃးၼႆႉ ႁႂ်ႈလႆႈႁၼ် မိူဝ်ႈႁဝ်းပႆႇတၢႆၼႆႉ ႁႂ်ႈလႆႈႁူႉလႆႈႁၼ် ႁႂ်ႈလႆႈငိၼ်း ႁႂ်ႈလႆႈပွင်ႇၸႂ် သၸ်ႉၸသီႇပႃး တုၵ်ႉၶသၸ်ႉၸ သမုတယသၸ်ႉၸ ၼိရေႃးထသၸ်ႉၸ မၵ်ႉၵသၸ်ႉၸ မိူဝ်ႈႁဝ်းပႆႇတၢႆၼႆႉ ပေႃးပွင်ႇၸႂ်တြႃးသေၼႆႉ ႁဝ်းတၢႆၵႂႃႇၵေႃႈ ဢမ်ႇၵႂႃႇတူၵ်းငရၢႆး ဢမ်ႇၵႂႃႇပဵၼ်ပိၵ်ႉတုပိတႃႇ ဢမ်ႇၵႂႃႇပဵၼ်သတ်းတိရိတ်ႉသၢၼ်ႇ တူဝ်လဵၵ်ႉတူဝ်ယႂ်ႇ တေလႆႈၵႂႃႇတၢင်းလီတၢင်းငၢမ်း တေလႆႈႁွတ်ႈမိူင်းၽီမိူင်းသၢင် ပေႃးပႃႇရမီႇထိုင်ၼႆၵေႃႈ လႆႈႁွတ်ႈၼိပ်ႉပၢၼ်ႇယူႇ။ ၵူၼ်းႁဝ်း ပေႃးဝႃႈမီးပႃႇရမီႇႁႅင်းမႃးၼႆၵေႃႈ လႆႈထိုင်ၼိပ်ႉပၢၼ်ႇ မိူၼ်ၸိူင်ႉၸဝ်ႈၽြႃးရႁၼ်းတႃႇၶဝ်ၸဝ်ႈၼၼ်ႉ ၶဝ်ၸဝ်ႈႁဵတ်းဝႆႉၼႄႁဝ်း ႁဵတ်းသဵၼ်ႈတၢင်းၼႄႁဝ်း ႁဝ်းၵေႃႈပႆၸွမ်းႁွႆးတိၼ်ၸဝ်ႈၽြႃး ပႆၸွမ်းႁွႆးတိၼ်ၸဝ်ႈရႁၼ်းတႃႇၶဝ် ၵျၢင်ႉၵမ်ၸွမ်းသိၼ် ၵိၼ်ၸွမ်းတြႃး သင်ႇၶႅင်ႇတူၺ်း သင်ႇၶႃႇရ ထမ်ႇမတြႃးတင်းသဵင်ႈ ဢၼ်မၼ်းမၼ်ႈၵိုမ်း ၸဵမ်မၼ်းသွၼ်ႁဝ်း မိူၼ်တူႈပူႇသႅင်ယွင်ႈသွၼ်ႁဝ်းၼႃႇ ပဵၼ်တြႃးဢမ်ဢႃႈ တြႃးဢမ်သူပ်းၼႃႇ ပဵၼ်တြႃးဢမ်သူပ်း ပေႃးႁိုင်သူၵေႃႈတေတၢႆ မိူၼ်ၸိူင်ႉၵဝ်ဢႃႈ မၼ်းဝႃႈၸိူင်ႉၼႆၼႃႇ။ မၼ်းၼႄႁဝ်း တၢႆသေ ဢဝ်ပႆဢဝ်သႂ်ႇၼႂ်းၵွမ်ႇၼႂ်းလူင်း ႁေ သႂ်ႇၼႂ်းႁၢင်ႈၼႂ်းႁေႃ ႁေ ပႆဢဝ်ၵႂႃႇသၢင်ႈၸူႇၼႆႉ မၼ်းပဵၼ်တြႃးဢမ်သူပ်းဝႃႈ ပိူၼ်ႈဝႃႈတြႃးဢမ်သူပ်း ဢမ်သူပ်းဢမ်ပၢၵ်ႇ မၼ်းၵေႃႈသွၼ်ၼႄပၼ်ႁဝ်းဝႃႈ ပေႃးႁိုင်ပေႃးၼၢၼ်း သူၵေႃႈတေတၢႆမိူၼ်ၸိူင်ႉၵဝ်ၼႆ ၼႆ မၼ်းဝႃႈၸိူင်ႉၼႆၼႄပၼ်ႁဝ်းၼႃႇ။ ႁဝ်းလူဝ်ႇသွၼ်ၸႂ် လူဝ်ႇသွၼ်ၸႂ် လူဝ်ႇပၼ်သတိၸဝ်ႈၵဝ်ႇမၼ်းသေလႄႈ ယႃႇပေယူႇပႅတ်ႈလၢႆ ယႃႇပေယူႇၸရိူဝ်ႈၸရႃႇ ယႃႇပေၸိုင်ၸိုဝ်ႈယိုဝ်းယိုတ်းၵိုတ်းႁိုင် ထိုင်ၸႂ်ထိုင်ၶေႃး ဢၼ်လႂ်လီႁဵတ်းၵေႃႈ